မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈဝႃႈ မီးၵႃးလမ်းၼိုင်ႈ လႄႇႁႃလမ်းတီႉၺွပ်းလုၵ်ႈဢွၼ်ႇၵႂႃႇၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈတႄႉၵေႃႈ ပဵၼ်ၵဝ်ႈလွၵ်းလၢႆးႁႄႉၵင်ႈ ၼင်ႇႁိုဝ် လုၵ်ႈဢွၼ်ႇတေဢမ်ႇႁၢႆၼႆၼၼ်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်ဢၼ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2025 ၼၼ်ႉ မီးၵႃးလမ်းၼိုင်ႈ သီၶၢဝ် ၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ ၼႆႉၵေႃႈ လႄႇႁႃလမ်းတီႉၺွပ်းလုၵ်ႈဢွၼ်ႇၼႆၶႃႈၼေႃႈ။ ပိူင်ပဵၼ်ၼၼ်ႉ ပဵၼ်ၵၢင်ဝၼ်းလူင်တႄႉတႄႉၶႃႈ ပဵၼ်တီႈဢိူင်ႇပႃႇၶဝ်ႈသၢၼ် ၸႄႈဝဵင်းမိူင်း ၸႄႈတွၼ်ႈသႃႇပူးတီး တီႈၼႂ်းၶလိပ်ႉၼၼ်ႉၼေႃႈ ဢၼ်ၼႆႉၵေႃႈ မၼ်းပဵၼ်ၵွင်ႈထၢႆႇ CCTV လႆႈထၢႆႇဝႆႉၼၼ်ႉၼႃႇၼေႃႈ။ မီးၽူႈၸၢႆးသွင်ၵေႃႉ သႂ်ႇသိူဝ်ႈသီလိူင် လႄႈ သႂ်ႇသိူဝ်ႈသီလႅင် ၶဝ်ႈမႃးလမ်းတီႉၺွပ်းလုၵ်ႈဢွၼ်ႇ။ လုၵ်ႈဢွၼ်ႇၼၼ်ႉ တင်းမူတ်းတေမီးယူႇသၢမ်ၵေႃႉၼေႃႈ။ ၵူၺ်းၼႃႇ ၶဝ်တီႉၺွပ်းလႆႈၼႆႉ သွင်ၵေႃႉ ႁဵတ်းၼႆၶႃႈ။ ဝၢႆးႁဵတ်းၶဝ်တီႉၺွပ်းလုၵ်ႈဢွၼ်ႇလႆႈသွင်ၵေႃႉယဝ်ႉၼၼ်ႉၼႆ ၶဝ်ၵေႃႈၶတ်းၸႂ် ဢဝ်လုၵ်ႈဢွၼ်ႇၼၼ်ႉ ၵႂႃႇတီႈၵႃးဢၼ်ၶဝ်ၵိုတ်းဝႆႉႁေၵေႃႈ ႁႂ်ႈလုၵ်ႈဢွၼ်ႇၼႆႉ ၶဝ်ႈၵႂႃႇတီႈၼႂ်းၵႃး ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၼႆႉတႄႉၵေႃႈ ဢမ်ႇၽွမ်ႉၸွမ်းၶႃႈၼေႃႈ ၶတ်းၸႂ် တေႃႇသူႈၶိုၼ်းၶဝ်သေလႄႈ ႁွင်ႉသႅၼ်ယွၼ်းတၢင်းၸွႆႈထႅမ် ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉသမ်ႉၼႆ လိူၵ်ႈလိူၵ်ႈၶႃႈၼေႃႈ မီးၵႃးလမ်းၼိုင်ႈ လတ်းၽၢၼ်ႇမႃးၼႆႁေၵေႃႈ ႁဵတ်းႁႂ်ႈၵူၼ်းႁၢႆႉၼၼ်ႉၼႆ ၶဝ်ၵေႃႈတူၵ်းၸႂ်သေ ပွႆႇလုၵ်ႈဢွၼ်ႇႁေၵေႃႈ ၼႅတ်ႈၶီႇၵႃးႁေ ပၢႆႈၵႂႃႇၼႆၶႃႈ။ ႁဵတ်းၼႆႁေၵေႃႈ ဝၢႆးသေပိူင်ပဵၼ်ဢၼ်ၼႆႉယဝ်ႉၼႆ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆၵေႃႈ လႆႈလူင်းပိုၼ်ႉတီႈ ၵႂႃႇတီႈၼၼ်ႈ လႄႈ ၵႂႃႇႁူပ်ႉထူပ်းႁၼ် ၼၢင်းထီႇရႃႇၼၼ်ႇ ပဵၼ်မႄႈထဝ်ႈၶွင် လုၵ်ႈဢွၼ်ႇၸၢႆး ၼိုင်ႈၼႂ်းသၢမ်ၵေႃႉ ဢၼ်ၺႃးၵူၼ်းႁၢႆႉမႃး တီႉၺွပ်းၼၼ်ႉၵေႃႈ ၶႆႈၼႄဝႃႈ မိူဝ်ႈၽွင်းၼၼ်ႉ မၼ်းပဵၼ်ၵၢင်ဝၼ်းၶႃႈၼေႃႈ မႄႈထဝ်ႈၵေႃႈ ၵႂႃႇႁဵတ်းၵၢၼ် ႁဵတ်းၸိူင်ႉၼႆ ဝၢႆးႁဵတ်းမႄႈထဝ်ႈၵႂႃႇႁဵတ်းၵၢၼ် ပွၵ်ႈမႃးယဝ်ႉၼႆၵေႃႈ ဢၼ်ပဵၼ်လၢၼ်ၼၼ်ႉ မႃးၶႆႈၼႄ လွင်ႈတၢင်းပိူင်ပဵၼ်ဝႃႈ မိူဝ်ႈၵၢင်ဝၼ်းၼၼ်ႉ မီးၵႃးလမ်းၼိုင်ႈမႃးၵိုတ်းႁေၵေႃႈ လမ်းတီႉၺွပ်းႁေ ဢဝ်ၵႂႃႇဢေႃႈ ႁဵတ်းၼႆၼၼ်ႉၼႃႇၼႃႇ။ မီးၽူႈၸၢႆးသွင်ၵေႃႉႁဵတ်းၼႆ။ ဢၼ်မိူဝ်ႈၽွင်းၼၼ်ႉၼႆႉ လုၵ်ႈဢွၼ်ႇၼႆႉ ၶဝ်မီးၵၼ်သၢမ်ၵေႃႉၼေႃႈ တႃႇသွင်ၵေႃႉၼႆႉတႄႉၵေႃႈ ၺႃးတီႉၺွပ်း တႃႇၵေႃႉၼိုင်ႈတႄႉၵေႃႈ ၶီႇလူတ်ႉထိပ်ႇႁေၵေႃႈ ပၢႆႈလွတ်ႈၵႂႃႇႁဵတ်းၼႆၶႃႈ။ လိုၼ်းသုတ်း ၶဝ်သၢမ်ၵေႃႉၵေႃႈ ဢၼ်လွတ်ႈဢသၢၵ်ႈၵႂႃႇၼႆၼေႃႈ။ ၵၢမ်ႇလီ မိူဝ်ႈၽွင်းၼၼ်ႉၼႆႉၼႆႉ မီးၵႃးမႃးႁေလႄႈ ၵူၼ်းႁၢႆႉၼၼ်ႉ ၼႅတ်ႈပွႆႇၶဝ် ႁဵတ်းၸိူင်ႉၼႆၶႃႈ။ ၶဝ်လၢတ်ႈဝႃႈ တီႈၼႂ်းၵႃးၼၼ်ႉၵေႃႈ ယင်းမီးၽူႈယိင်း ဢႃႇယုယႂ်ႇ ၼင်ႈဝႆႉယူႇတီႈၼႂ်းၵႃးၶဝ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်ပဵၼ်ပေႃႈမႄႈလုၵ်ႈဢွၼ်ႇၼႆႉၵေႃႈ လၢတ်ႈဝႃႈ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၶဝ်ၼႆႉၵေႃႈ ၵူဝ်ၵူဝ်ႁႄႁႄၼၼ်ႉၼႃႇၼႄႇ ယွၼ်ႉပိူဝ်ႈဝႃႈ လုၵ်ႈလုၵ်ႈလၢၼ်လၢၼ်ၼႆႉၵေႃႈ ဢမ်ႇလႆႈၸႂ်လႅၼ်ႈၶႃႈၼေႃႈ လႅၼ်ႈဝႃႈလဵၼ်ႈယူႇၸွမ်းႁိမ်းႁွမ်းၸိူဝ်းၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်တီႈဢႅဝ်ႇတီႈလႄႇတီႈလဵၼ်ႈၶဝ် ၾၢႆႇၼိုင်ႈၵေႃႈ ပဵၼ်ၶၢဝ်းဢိုတ်းႁူင်းႁဵၼ်း ႁဵတ်းၸိူင်ႉၼႆ။ ၵွပ်ႈၼၼ် ပေႃႈမႄႈတႄႉၵေႃႈ မႆႈဢူၵ်းမႆႈၸႂ်ႁႅင်းၼႃႇ ၵႂႃႇႁဵတ်းၵၢၼ်ယူႇၵေႃႈ ဢမ်ႇၶႂ်ႈတမ်းၸႂ် လုၵ်ႈလၢင်းတူဝ်ၸဝ်ႈၵဝ်ႇ ဢမ်ႇႁူႉဝႃႈ ၵူၼ်းႁၢႆႉၵူၼ်းလၵ်ႉလုၵ်ႈဢွၼ်ႇၸိူဝ်းၼၼ်ႉ တေမႃးၶိုၼ်းမိူဝ်ႈလႂ်ၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၼေႃႈ။ ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၵူၼ်းလၵ်ႉလုၵ်ႈဢွၼ်ႇၼႆႉၵေႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ လႆႈႁၼ်မီးၶၢဝ်ႇငၢဝ်းမိူၼ်ၵၼ်ၼေႃႈ ပီႈၼွင်ႉႁဝ်းၶႃႈသေလႄႈ မိူင်းႁဝ်းသမ်ႉဝႃႈ တီႈလႂ်တၢင်းလႂ်သမ်ႉဝႃႈၶႃႈၼေႃႈ ၾၢင်ႉဝႆႉၼႆ ၶႅၼ်းလီလိူဝ်သေဝႆႉၾၢင်ႉ ဝႃႈၸိူင်ႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်းၶႃႈၼေႃႈ။ ၼႆႉႁၢမ်းပဵၼ်လွၵ်းလၢႆးႁႄႉၵင်ႈ လွၵ်းလၢႆးလၢတ်ႈၼႄပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇၼႆၼေႃႈ ၼင်ႇႁိုဝ်ၶဝ်တေဢမ်ႇထုၵ်ႇၺႃးတီႉၺွပ်းၵႂႃႇၼၼ်ႉၼေႃႈ။ ၶေႃႈထီႉၼိုင်ႈၼႆႉၶႃႈ သွၼ်ႁႂ်ႈလုၵ်ႈဢွၼ်ႇၼႆႉ တွင်းၸိုဝ်ႈလႄႈ ဢၼ်ပဵၼ်ၸိုဝ်ႈၶိူဝ်းႁိူၼ်းၶဝ် ပႃးၸဵမ်မၢႆၾူၼ်းပေႃႈမႄႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်တႂ်ႈပဵၼ်ၼိူဝ်မႃးၼႆၵေႃႈ ႁႂ်ႈၸၢင်ႈသိုပ်ႇၾူၼ်းႁႃပေႃႈမႄႈလႆႈၵမ်းလဵဝ်။ ၶေႃႈထီႉသွင်ၶႃႈ ယႃႇပေပွႆႇႁႂ်ႈလုၵ်ႈဢွၼ်ႇတူဝ်ၸဝ်ႈၵဝ်ႇၼႆႉ ယူႇႁိူၼ်းၵေႃႉလဵဝ် လႄႈ သင်ၸိူဝ်ႉၼင်ႇဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈဢဝ်လုၵ်ႈၵႂႃႇၸွမ်းတီႈႁဵတ်းၵၢၼ်ၼႆၵေႃႈ လူဝ်ႇလႆႈလၢတ်ႈၼႄပၼ်လုၵ်ႈတူဝ်ၸဝ်ႈၵဝ်ႇဝႃႈ ပေႃးဝႃႈမီးလူတ်ႉၵႃးဢၼ်ဢမ်ႇႁူႉၸၵ်းဝႃႈသင်ဝႃႈၸိူဝ်းၼႆႉမႃးၸမ်ၼႆၸိုင် ယႃႇပေၵႂႃႇၸူးၸမ် ႁႂ်ႈလႆႈငိူင်ႉပၢႆႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ယႃႇပေပိုတ်ႇၽၵ်းတူလႃးလႃး ပေႃးမီးၵူၼ်းပႅၵ်ႇၼႃႈမႃးၵိုတ်းလူတ်ႉတီႈၼႃႈႁိူၼ်းႁေၵေႃႈ ႁွင်ႉသႅၼ်ႇထၢမ်တႂ်ႈထၢမ်ၼိူဝ်ၸိူဝ်းၼႆႉၼႆ ယႃႇပေၵႂႃႇပိုတ်ႇ ယဝ်ႉၵေႃႈ ယႃႇပေၵႂႃႇၸူးၶဝ်လႃးလႃးၼႆၼေႃႈ ႁႂ်ႈလၢတ်ႈၼႄပၼ်ၶဝ်ၸိူင်ႉၼႆဝႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ သွၼ်ႁႂ်ႈလုၵ်ႈဢွၼ်ႇၼႆႉ ယူႇႁၢင်ႇၵႆၵၼ်တင်းလူတ်ႉၵႃး တီႈဢၼ်မႃးၵိုတ်းႁိမ်းတူဝ်ၶဝ်လႄႈသင် ႁိမ်းႁိူၼ်းလႄႈသင်လႄႈ ၸိူဝ်းၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ၵႃးၵေႃႈယဝ်ႉ ၵႃးဝႅၼ်ႇၵေႃႈယဝ်ႉ ဝႃႈပႃးၸဵမ်လူတ်ႉၶိူင်ႈၸိူဝ်းၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ႁဝ်းၶႃႈယႃႇပေဝႆႉမဝ်မၢင်ၼႆၼေႃႈ လူဝ်ႇလႆႈလၢတ်ႈပၼ်ၶဝ်ၵမ်းလဵဝ်ဝႃႈ ယႃႇပေၵႂႃႇယူႇၸမ် ပေႃးဝႃႈႁၼ်မႃးၼႆၵေႃႈ လူဝ်ႇၶတ်းၸႂ်ဢဝ်တူဝ်လွတ်ႈႁေလႄႈ ငိူင်ႉၵႂႃႇယူႇတီႈၵူၼ်းမီးၵူၼ်းႁႃႉ ဢမ်ႇၼၼ်ၵေႃႈ ၶဝ်ႈယူႇဝႆႉတီႈၼႂ်းႁိူၼ်းၼၼ်ႉၵမ်းလဵဝ်ၼႆၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈၼေႃႈ။ သွၼ်ႁႂ်ႈလုၵ်ႈဢွၼ်ႇဝႃႈ ယႃႇပေၵႂႃႇၼႂ်းပိုၼ်ႉတီႈဢၼ်ဢမ်ႇပေႃးမီးၵူၼ်းၼၼ်ႉၼႃႇၼေႃႈ၊ ယႃႇပေၵႂႃႇဢႅဝ်ႇၸွမ်းၵိဝ်ႇၸွမ်း ပိုၼ်ႉတီႈဢၼ်ၵူၼ်းဢမ်ႇပေႃးမီးၼမ်ႁႄႉၼႆၼေႃႈ။ ၵွပ်ႈပိူဝ်ႈဝႃႈ ပေႃးဢမ်ႇမီးၵူၼ်းၼႆ ပဵၼ်သင်သင်မႃးၼႆ တႃႇတေယွၼ်းတၢင်းၸွႆႈထႅမ်ပိူၼ်ႈၵေႃႈ မၼ်းသမ်ႉယၢပ်ႇၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉႁႃႈၼႆႉၶႃႈ သွၼ်ႁႂ်ႈလုၵ်ႈဢွၼ်ႇၼႆႉ ယႃႇပေႁပ်ႉၶူဝ်းၶွင်တီႈၵူၼ်းဢၼ်ႁဝ်းၶႃႈဢမ်ႇႁူႉၸၵ်း ဢမ်ႇဝႃႈတေပဵၼ်တၢင်းၵိၼ်ၶဝ်ႈမုၼ်း ၶွင်ၸႂ်ႉၶူဝ်းတိုဝ်းဢီႈသင်ၵေႃႈယဝ်ႉၼႆၼေႃႈ။ ၶေႃႈထီႉႁူၵ်းၶႃႈ သင်ဝႃႈမီးၽႂ်ၼတ်ႉၶႃႈၼေႃႈ လႆႈႁူပ်ႉထူပ်းလုၵ်ႈဢွၼ်ႇဝႃႈ သင်ဝႃႈၸိူဝ်းၼႆႉၶႃႈၼေႃႈ ၵႂႃႇႁူပ်ႉထူပ်းၵၼ်တီႈၼၼ်ႈတီႈၼႆႈဝႃႈလႄႈ ၸိူဝ်းၼႆႉၼႆၵေႃႈ လူဝ်ႇလႆႈသတိၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ယႃႇပေၵႂႃႇၵေႃႉလဵဝ်ၼၼ်ႉၶႃႈၼႃႇၼႆ။ ပေႃးဝႃႈတေၵႂႃႇႁူပ်ႉထူပ်းဢူၺ်းၵေႃႉဢူၺ်းသေႁၢမ်ႈၼၼ်ႉၵေႃႈ ႁူပ်ႉထူပ်းၽႂ်ဝႃႈ သင်ဝႃႈၸိူဝ်းၼႆႉၼႆၵေႃႈ လူဝ်ႇလႆႈမီးပႃးၵူၼ်းလူင်ၸိူဝ်းၼႆႉ မၼ်းတေမီးဢမ်ႇၸႂ်ႈ မၢင်ၵေႃႉၼႆႉၼႆ ၶဝ်တေၶိၼ်းလုၵ်ႈဢွၼ်ႇ မိူဝ်ႈၼၼ်ႉမိူဝ်ႈၼႆႉ ႁဝ်းၵႂႃႇၺႃးၵၼ်တီႈၼႆႈၼႄႇ ၵႂႃႇၺႃးၵၼ်တီႈသႅင်ႇၼၼ်ႉၼႄႇ ၵႂႃႇၺႃးၵၼ်တီႈၼႆႈၼႄႇ ၼႆၸိူဝ်းၼႆႉၼႆၵေႃႈ လူဝ်ႇလႆႈပၼ်ၾၢင်ႉၶဝ်ၶႃႈၼေႃႈ ယႃႇပေၵႂႃႇႁင်းၵူၺ်းၵေႃႉလဵဝ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ ယႃႇပေပွႆႇႁႂ်ႈလုၵ်ႈဢွၼ်ႇၼႆႉ ပႂ်ႉလူတ်ႉႁင်းၵူၺ်း မိူၼ်ၼင်ႇဝႃႈ ပႂ်ႉလူတ်ႉႁူင်းႁဵၼ်းႁႃႉၼေႃႈ တေၵႂႃႇႁူင်းႁဵၼ်းၼႆ ၸူးႁႂ်ႈပႂ်ႉယူႇၵၢင်တၢင်းၵေႃႉလဵဝ် ပႂ်ႉလူတ်ႉမႃးႁပ်ႉဝႃႈၸိူဝ်းၼႆႉ ယဝ်ႉၵေႃႈ ပေႃးဝႃႈယဝ်ႉႁူင်းႁဵၼ်းယဝ်ႉၼႆၵေႃႈ လႆႈပႂ်ႉယူႇၵေႃႉလဵဝ်လႄႈၸိူဝ်းၼႆႉၼေႃႈ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉၼႆၶႃႈၼေႃႈ ယႃႇပၼ်လုၵ်ႈဢွၼ်ႇယူႇၵေႃႉလဵဝ်ၼႆႉ လီလိူဝ်သေပိူၼ်ႈၼႆၶႃႈ။ ႁဵတ်းၼႆ ပေႃးလုၵ်ႈဢွၼ်ႇၸုၵ်းပႂ်ႉယူႇၵေႃႉလဵဝ်တီႈၵၢင်တၢင်းၼႆ ဢမ်ႇသင်ထုၵ်ႇၶႃႈၼေႃႈ မီးလူတ်ႉလုၵ်ႈဢွၼ်ႇ မီးလူတ်ႉလၵ်ႉလုၵ်ႈဢွၼ်ႇၼႆႉ မႃးလၵ်ႉၵႂႃႇၼႆၵေႃႈ တေဢမ်ႇတၼ်းႁူႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ယႃႇပေပွႆႇႁႂ်ႈလုၵ်ႈဢွၼ်ႇၼႆႉ ၶဝ်ႈႁွင်ႈၼမ်ႉ တီႈၵူၼ်းၼမ်ၼၼ်ႉ ႁင်းၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁွင်ႈၼမ်ႉတီႈဝတ်ႉတီႈၵျွင်းဝႃႈ တီႈပိုၼ်ႉတီႈၵူၼ်းၼမ်ၶႃႈၼႃႇ ဢၼ်တၢင်းထႆးၶဝ်ဝႃႈ သႃႇထႃႇရၼ တီႈသူၼ်သိူဝ်းဝႃႈသင်ဝႃႈၸိူဝ်းၼႆႉ ပေႃးဝႃႈလုၵ်ႈဢွၼ်ႇၶႂ်ႈၶဝ်ႈႁွင်ႈၼမ်ႉဝႃႈၸိူဝ်းၼႆႉၵေႃႈ ယႃႇပေပွႆႇႁႂ်ႈၶဝ်ၵႂႃႇႁင်းၵူၺ်းၼေႃႈ လူဝ်ႇလႆႈၵႂႃႇသူင်ႇၶဝ်ၼႆဢေႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ သင်ဝႃႈလုၵ်ႈဢွၼ်ႇတေလႆႈဢွၵ်ႇၶၢဝ်းတၢင်း ဢမ်ႇၼၼ်ၵေႃႈ လႆႈၵႂႃႇၼွၼ်းၶႃႈၼေႃႈ သေတီႈတီႈ မိူၼ်ၼင်ႇမၢင်ၵေႃႉၵႂႃႇႁူင်းႁဵၼ်းၼႆ တေလႆႈၵႂႃႇၼွၼ်းၼိုင်ႈၶိုၼ်းဝႃႈၸိူဝ်းၼႆႉၼႆၼႃႇ ဢၼ်ၼႆႉၵေႃႈ လူဝ်ႇလႆႈသတိလီလီၼႆၶႃႈၼေႃႈ။ ၵႂႃႇတီႈလႂ်တၢင်းလႂ်သေဢမ်ႇဝႃႈ ပေႃးပဵၼ်လႆႈတႄႉၵေႃႈ လူဝ်ႇလႆႈမီးပႃးၽူႈယႂ်ႇၼႆႉ ၵႂႃႇၸွမ်းယူႇတႃႇသေႇဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Spring News ဢွၵ်ႇဝႆႉၼႆၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉၼၼ်ႉၶႃႈၼေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မိူဝ်ႈဢမ်ႇပႆႇပဵၼ်ၽေးတႄႉၵေႃႈ ႁဵတ်းၵၢင်လႆႈၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉၼႆ မၼ်းယၢပ်ႇၶႃႈၼႆ ဢမ်ႇႁူႉဝႃႈၶဝ်တေဢဝ်လုၵ်ႈဢွၼ်ႇၼၼ်ႉ ၵႂႃႇတီႈလႂ်တၢင်းလႂ်ၸိူင်ႉႁိုဝ်ႁဵတ်းၼႆၶႃႈၼေႃႈ။ ပေႃးဝႃႈပဵၼ်တီႈဝၢၼ်ႈႁဝ်းမိူင်းႁဝ်းၸိူဝ်းၼႆႉၵေႃႈ ယိင်ႈၶႅၼ်းၼႃႇယဝ်ႉၼႆၶႃႈၼေႃႈ။ ၵေႃႈသိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။